မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်တီႇသႅမ်ႇပႃႇ ပီၶရိတ်ႉ 2021 လၵ်းၼီႈပီတႆး 2116 ၼီႈ လိူၼ်ၸဵင်လွင်ႈ 2 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၽူႈပုၼ်ႈၽွၼ်းလၢႆးၵၢၼ်ႁဝ်းၶႃႈ ပဵၼ်ၸၢႆးမိူင်းသေ ၸၢႆးယီႈၽူင်း တင်းၶႃႈ ၼၢင်းယႂ်ႇႁွမ် တေႁူမ်ႈၵၼ်လဝ်ႈလၢတ်ႈၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ မိူင်းတႆးပွတ်းၸၢၼ်းသေ ဝဵင်းၵၢတ်ႇလေႃႉ တီႈဝဵင်းဢုမ်ႇပဝ်း ဢၼ်တၢင်းၼမ်ႁူႉဝႃႈ ဢွင်ႇပႃးၼၼ်ႉ ၸုမ်းသိုၵ်းမၢၼ်ႈယိုတ်းမိူင်း ႁွၼ်ႇထဝ်ႇလမ်းတီႉၵူၼ်းၼုမ်ႇၼႂ်းပိုၼ်ႉတီႈ။ မိူဝ်ႈဝၼ်းထီႉ 15 ၼၼ်ႉ မၢၵ်ႇတႅၵ်ႇၵၢင်ဝဵင်းဢုမ်ႇပဝ်းသွင်လုၵ်ႈ။ ၸုမ်းသိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း ႁွၼ်ႇထဝ်ႇသွၵ်ႈတဝ်ၼႂ်းၵၢင်ဝဵင်းဢုမ်ႇပဝ်းသေ လမ်းတီႉၵူၼ်းၼုမ်ႇ တေႃႇထိုင်ဝၼ်းမိူဝ်ႈၼႆႉ တီႉၵႂႃႇၵူၼ်း 20 ပၢႆ။ ဢၼ်ၺႃးတီႉၵႂႃႇၼၼ်ႉ ၵမ်ႈၼမ်ပဵၼ်ၵူၼ်းၼုမ်ႇ ဢၼ်ၸွႆႈထႅမ်ၵၢၼ်ၵူၼ်းတင်းလၢႆ ၸုမ်းပရႁိတ ၸုမ်းတူင်ႉၼိုင်တူင်ႇဝူင်းၵူၼ်းလၢႆလၢႆၼႆ ၵူၼ်းဝဵင်းဢုမ်ႇပဝ်းလၢတ်ႈၼႄၼင်ႇၼႆ။ မိူင်းတႆးပွတ်းႁွင်ႇ ၸႄႈတွၼ်ႈမူႇၸေႊ တၢင်းပွတ်းမိူင်းၵူဝ်းၼၼ်ႉ ၸုမ်းသိုၵ်းမၢၼ်ႈ ႁွၼ်ႇထဝ်ႇၵႂႃႇမႃးတူင်ႉၼိုင် ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းၶႄႇၵူဝ်းၵၢင်ႉ MNDAA ၶၢဝ်းတၢင်းဝူင်ႈပၢႆမႃးၼႆႉ ၾၢႆႇၸုမ်းသိုၵ်းမၢၼ်ႈတၢႆ 90 ပၢႆ ၸုမ်းသိုၵ်းၶႄႇၵူဝ်းၵၢင်ႉ ယိုတ်းလႆႈမၢၵ်ႇမိုဝ်းၸိုၼ်းယၢမ်း တင်းၼမ်တင်းလၢႆၼႆ သိုဝ်ႇၶၢဝ်ႇတႃႇၵူဝ်းၵၢင်ႉ ဢွၵ်ႇၶၢဝ်ႇပိုၼ်ၽၢဝ်ႇဝႆႉၼင်ႇၼႆ။ ၸွမ်းၼင်ႇၶၢဝ်ႇငၢဝ်းၼၼ်ႉသေ တင်ႈတႄႇဝၼ်းထီႉ 13 လိူၼ်တီႇသႅမ်ႇပႃႇ တေႃႇထိုင်ဝၼ်းထီႉ 16 ၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်သိုၵ်း ပၼ်ႇလဵပ်ႈထႅမ်ႁႅင်းသိုၵ်း 14 ၵမ်း။ ပၢင်တိုၵ်းၼႂ်းဝူင်ႈၵၢင်သွင်ၸုမ်းၵေႃႈ ဢမ်ႇယွမ်း ၶႂ်ႈဝႃႈသဵင်ၵွင်ႈတႅၵ်ႇၵူႈဝၼ်း။ တၢင်းမိူင်းတႆးပွတ်းၸၢၼ်း တၢင်းထုင်ႉၾၢႆၶုၼ်မိူင်းပၢႆးၼၼ်ႉ ၸုမ်းသိုၵ်းမၢၼ်ႈ ဢဵၼ်ႁႅင်းၼပ်ႉပၢၵ်ႇ ႁွၼ်ႇထဝ်ႇၶဝ်ႈထိုင်ၼႂ်းဝၢၼ်ႈသေ တီႉၺွပ်းၵူၼ်းဝၢၼ်ႈ ပေႃႉထုပ်ႉ။ မိူဝ်ႈဝၼ်းထီႉ 21 ယၢမ်းၵၢင်ၼႂ် ၸုမ်းသိုၵ်းမၢၼ်ႈ ထိုင်ၵႂႃႇတီႈဝၢၼ်ႈၸီႇမီးလေႃႉသေ တီႉဢဝ်ၵူၼ်းလဵင်ႉဝူဝ်းၵႂႃႇႁူၵ်းၵေႃႉ ထဵတ်ႈထၢမ်လွင်ႈၸုမ်းသိုၵ်းၵႅတ်ႇၶႄၵူၼ်းမိူင်း PDF။ မွၵ်ႇလၢတ်ႈၵူၼ်းဝၢၼ်ႈဝႃႈ ၵူၼ်းႁူၵ်းၵေႃႉ ဢၼ်ၺႃးတီႉၵႂႃႇၼၼ်ႉ ႁႂ်ႈဢဝ်ဝူဝ်းသၢမ်တူဝ် လႅၵ်ႈဢဝ်ၶိုၼ်း။ တေႃႇထိုင်တေႃႈလဵဝ် ၵူၼ်းဝၢၼ်ႈတႄႉ ပႆႇဢဝ်ဝူဝ်းၵႂႃႇလႅၵ်ႈ။ ၸုမ်းသိုၵ်းမၢၼ်ႈၼႆႉ တင်ႈတႄႇပဵၼ်ပၢင်တိုၵ်း တင်းသိုၵ်းၵႅတ်ႇၶႄၵူၼ်းမိူင်း PDF မႃး တေႃႇထိုင်ဝၼ်းမိူဝ်ႈၼႆႉ တီႉၵူၼ်းၼုမ်ႇၼႂ်းပိုၼ်ႉတီႈၵႂႃႇ 20 ပၢႆ။ ၵူၼ်းၸိူဝ်းၺႃးတီႉတင်းလၢႆၼၼ်ႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈလႆႈပွၵ်ႈၶိုၼ်းႁိူၼ်း။ သဵင်တႆး RFA ႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၽွင်းမိူင်းႁူမ်ႈတုမ်မၢၼ်ႈ ပဵၼ်ၽိုၼ်းပဵၼ်ၾႆး ၵူၼ်းမိူင်းဝၵ်ႉလႅဝ်း မိတ်ႈလၢပ်ႇၵွင်ႈၵၢင်ႇ သၢၼ်ၶတ်းတိုၵ်းတေႃး ႁႃတၢင်းၽဵဝ်ႈမူၺ်ႉ ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇယူႇၼၼ်ႉ ႁူဝ်ပဝ်ႈၾၢႆႇသၢင်ႈလွင်ႈငမ်းယဵၼ် ၶွင်ႇသီႇသိုၵ်းမၢၼ်ႈ ၸွမ်သိုၵ်းလူင်ယႃႇပေႉ ႁွတ်ႈၽႅဝ်ၵႂႃႇတီႈဝဵင်းမိူင်းလႃး မိူင်းတႆးပွတ်းဢွၵ်ႇသေ ႁူပ်ႉထူပ်းၸုမ်းဢူၺ်းလီသိုၵ်းပွတ်းႁွင်ႇႁူၵ်းၸုမ်း၊ ၸုမ်းဝႃႉ UWSA မိူင်းလႃး NDAA၊ ၸုမ်းသိုၵ်းရၶႅင်ႇ AA၊ သိုၵ်းၶႄႇၵူဝ်းၵၢင်ႉ MNDAA၊ ၸုမ်းသိုၵ်းလွႆ TNLA လႄႈ သိုၵ်းတႆးပွတ်းႁွင်ႇ SSPP ၸိူဝ်းၼႆႉ။ တီႈပၢင်ႁူပ်ႉထူပ်းၼၼ်ႉ လၢၵ်ႇလၢႆးၸိူင်ႉႁိုဝ်ၼႆ ၸဝ်ႈႁၢၼ်ၽူင်းႁၢၼ် ၽူႈၶၢၼ်ပၢၵ်ႇပႃႇတီႇမႂ်ႇသုင်ၸိုင်ႈတႆး တႄႇလၢတ်ႈၼႄၼင်ႇၼႆ။ ၵူၺ်းၼႆႉ မိူၼ်ၼင်ႇမိူင်းၶႄႇၵေႃႈ ၶႂ်ႈႁႂ်ႈၸွမ်းလႅၼ်လိၼ် ၵူၺ်းၼႆႉ လိၼ်သဝ်းႁေ ၶႂ်ႈႁႂ်ႈမိူင်းမၢၼ်ႈၼႆႉ မီးႁူးဢွၵ်ႇၵၢၼ်ပၢႆးမိူင်းႁႃႉ ၵၢၼ်ငိုၼ်းလိူၼ်ၼၼ်ႉၼႃႇၼေႃႈ။ မၼ်းၵေႃႈႁဵတ်းၵူၼ်းယူႇဝူင်ႈၵၢင်မၼ်းႁေ ၶဝ်ၶႂ်ႈႁႂ်ႈၸုမ်း EAO တႆးလုၵ်ႉၶိုၼ်ႈႁဝ်းၼႃႇၼေႃႈ တင်းၶိုၼ်း ၵေႃႇသၢင်ႈၵၢၼ်ငိုၼ်းလိူၼ် ၵပ်းသိုပ်ႇၼၼ်ႉ ၶဝ်လႆႈၺႃးၵၼ်ၵူၺ်းၼႃႇၼေႃႈ။ ဢေႃႈၶႃႈ ပိူၼ်ႈၼၼ်ႉ ဢၼ်ဢုပ်ႇဢူဝ်းၵၼ်ၼႆၶႃႈၼေႃႈ မီးလွင်ႈလႆႈၸႂ်ၵၼ် မီးလွင်ႈတႅပ်းတတ်းၸိူင်ႉႁိုဝ်ၽွင်ႈၶႃႈလႃႇ။ ပၢင်ႁူပ်ႉထူပ်းဢၼ်ၼၼ်ႉ ၸဝ်ႈပၢင်ၵုမ်တလဝ်ႉၼႃႇ ဢၼ်တႃႇႁႂ်ႈမႃးႁူပ်ႉဢုပ်ႇဢူဝ်းၵၼ်ၼႆႉ ပဵၼ်ပၢႆၵၼ်ၵေႃႈ လႅဝ်းလႅဝ်း မွၵ်ႈၼၼ်ႉႁေၵေႃႈ မိူဝ်းၼႃႈတေႁိုဝ်ၼႆၵေႃႈ မၼ်းပဵၼ်ပၢင်ဢုပ်ႇဢူဝ်း ပၢင်ႁူပ်ႉထူပ်းၸိူင်ႉၼၼ်လႄႈၼႃႇ ၸဝ်ႈပၢင်ၵုမ် ၵေႃႈမီးၶေႃႈတႅပ်းတတ်း တူၵ်းလူင်းၵၼ်တႄႉတႄႉ မၼ်းၵေႃႈပဵၼ်ဢၼ်ၼိုင်ႈၶႃႈၼႃႇ။ ၵဵဝ်ႇၵပ်းၵၢၼ်လူင်းလၢႆးမိုဝ်း NCA ၼႆႉၶႃႈ လူးဢုပ်ႇၵၼ်ၸိူင်ႉႁိုဝ်ၶႃႈလႃႇ။ ၽၢႆႇတပ်ႉသိုၵ်းမၢၼ်ႈၶဝ်တႄႉ ၶဝ်တိုၼ်းဢိင်ယၢၼ်ၼိူဝ်ဝႃႈ တေလႆႈၵႂႃႇၸွမ်းငြိမ်းချမ်းရေး ၶိုင်ၵၢၼ်ငမ်းယဵၼ် ဢၼ်ၶဝ်တိုၼ်းႁဵတ်းဝႆႉၸွမ်းတိုၼ်းၼၼ်ႉၼႃႇၼေႃႈ တၢင်းႁပ်ႉၶၢမ်ႇၽၢႆႇၶဝ်ၼၼ်ႉၶႃႈၼႃႇ။ ၽၢႆႇၸုမ်းလုၵ်ႉၽိုၼ်ႉတႄႉၵေႃႈ ႁဝ်းတိုၼ်းဝႃႈဝႆႉ ႁဝ်း NCA ၼႆႉ ၸဵမ်မိူဝ်ႈ တပ်ႉသိုၵ်းမၢၼ်ႈ ပႆႇသိမ်းဢႃႇၼႃႇ ဝႃႈမၼ်းပႆႇပဵၼ်ထူၼ်ႈၼႆႉ မၼ်းပႆႇၶဝ်ႈပႃးတင်းသဵင်ႈလႄႈ ဢမ်ႇပႆႇၶဝ်ႈပႃးလူင်းလၢႆးမိုဝ်းၼႃႇၼေႃႈ။ ၵေႃႈလႄႈ ငဝ်းလၢႆးၵေႃႈ ပေႃးလႅၵ်ႈလၢႆႈၵႂႃႇမူတ်းၼၼ်ႉၼႃႇၼေႃႈ။ ၵွပ်ႈၼၼ် တေလႆႈဢုပ်ႇဢူဝ်းၵၼ်ထႅင်ႈတင်းၼမ်ၼၼ်ႉၼႃႇၼေႃႈ ဝႃႈႁဝ်းတေဢဝ်လၢႆးလႂ်ၵႂႃႇ ႁႂ်ႈၵၢၼ်ငမ်းယဵၼ်မၼ်းပဵၼ်ၼမ်ႉပဵၼ်တူဝ် ႁႂ်ႈတင်းသွင်ၽၢႆႇသွင်ပႃႈ သၢမ်ၽၢႆႇသၢမ်ပႃႈ တီႈၼႆႈၵေႃႈ ႁၢမ်ႈၸႂ် ၵႂႃႇၸွမ်းလႆႈၸွမ်းၵၼ် ၽႃႇၽူႈၵႂႃႇၸွမ်းၵၼ်လႆႈၼၼ်ႉၼေႃႈ။ ၵွပ်ႈၼၼ်လႄႈ ၼႆႉဝႃႈ ႁဝ်းတေဢဝ်မုၵ်ႉၸုမ်းၼိုင်ႈဢၼ် တၢင်းႁၼ်ၼိုင်ႈၽၢႆႇ တေသိုပ်ႇၵႂႃႇ မၼ်းပဵၼ်လႆႈၶႃႈ ၵၢၼ်ငမ်းယဵၼ်ၼေႃႈ ဢေႃႈ တေလႆႈဝႃႈၼၼ်ၵေႃႈၶႃႈ။ ၶၢဝ်းၵူၼ်းမိူင်းယိပ်းၵွင်ႈသၢၼ်ၶတ်းယူႇၼႆႉ ၵွပ်ႈသင် ၸုမ်းဢူၺ်းလီပွတ်းႁွင်ႇ ပႃးၸဵမ် SSPP သမ်ႉႁူပ်ႉၸုမ်းသိုၵ်းမၢၼ်ႈၼႆၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းသၢင်ႈယူႇတီႈၼႆႈၼႆႉ မၼ်းႁဝ်းၶႃႈၸႂ်ႉလၢႆးၵွင်ႈလင်တေႃႇၵူၼ်းမိူင်းလႄႈ ၵွင်ႈလင်တေႃႇၵူၼ်းၼုမ်ႇဢၼ်ၼၼ်ႉလႄႈ ႁဝ်းဝႃႈ ယႃႇပေမီးလွင်ႈထၢင်ႇထိုင်ငမ်းငဝ်းသေၵမ်းၼႆၼေႃႈ။ ဢၼ်ၼၼ်ႉဢေႃႈ ႁူမ်ႈႁွမ်းပဵၼ်ၸႂ် ၽၢႆႇၼိုင်ႈၽၢႆႇလဵဝ်ၵေႃႈ ၵွင်ႈတေႃႇၵူၼ်းမိူင်းဝႃႈၼႆ ႁဝ်းၶႃႈႁဵတ်းၼၼ်ႉၼႃႇ။ ပေႃးဝႃႈသိုဝ်ႈသိုဝ်ႈမၼ်း ၸုမ်းလၢႆးလုၵ်ႉၽိုၼ်ႉဢီးယူႇဝႃႈၼႆ မႃးႁဝ်းတိုၼ်းပဵၼ် PDF ယူႇမႃး ၶၢဝ်းတၢင်း 60 70 ပီၼၼ်ႉၼႃႇ မၼ်းၶႂ်ႈၵူၼ်းမိူင်းႁဝ်းၶႃႈ ႁူႉပွင်ႇထိုင်ၼႆ ႁဝ်းၶႃႈၸုမ်းမၼ်းယူႇၼၼ်ႉၼႆၶႃႈ။ ၶၢဝ်ႇမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၶႃႈၸၢႆးၽူင်း ၼၢင်းယႂ်ႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႈႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။